မိူဝ်ႈၼႆႉၵေႃႈ တေမႃးႁေႃးၼႄ လွင်ႈၵူၼ်းပၢႆႈၽေးပၢင်တိုၵ်းၵေႃႉၼိုင်ႈ ၼွၼ်းၽၼ်ႁၼ်ၼႆၶႃႈၼေႃႈ။ တီႈၶူမ်းသမ်ႉဢမ်ႇယၢႆႉ တီႈၵၢႆးသမ်ႉဢမ်ႇလုပ်ႈ တီႈလီၶႅၼ်သမ်ႉဢမ်ႇၶႅၼ် တီႈဢမ်ႇလီၶႅၼ်သမ်ႉၶႅၼ်ယူႇတိၵ်းတိၵ်း။ လိုပ်ႈပီႈၼွင်ႉပၢႆႈ ပၼ်ပိူၼ်ႈမႃးယူႇ သုမ်းယဝ်ႉသုမ်းထႅင်ႈ။ ပေႃးၼမ်ႉၶူင်းဢမ်ႇႁႅင်ႈ မိူင်းတႆးၵေႃႈဢမ်ႇႁၢႆ။ ယွၼ်ႉၼမ်ႉၶူင်းယွမ်းလႄႈ မိူင်းတႆးလူင်ၵေႃႈ တေယွမ်းၵႂႃႇၵမ်းလွႆးလွႆးယဝ်ႉႁိုဝ်။ ၼမ်ႉမၢဝ်းတႄႉပႆႇႁႅင်ႈ ၼမ်ႉၶမ်းတႄႉတေဝၢႆးယဝ်ႉႁိုဝ်။ သင်ဝႃႈၼမ်ႉၶူင်းလႄႈၼမ်ႉမၢဝ်း မႃးႁူမ်ႈၵၼ်ပဵၼ်ၼမ်ႉၵႄးလဵဝ်ၼႆၸိုင် ၵူၼ်းမိူင်းတေလႆႈၸႂ်ယႂ်ႇပိုင်ႈဢိင်တၢၼ်ႇႁိုဝ်ၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈၼွၼ်းၽၼ်ၵူၼ်းၵေႃႉၼိုင်ႈၶႃႈၼေႃႈ။ ၼွၼ်းၽၼ်ႁၼ်ၵူၺ်းၵေႃႈ ပေႃးႁၢင်ႈလီၼႃႇယဝ်ႉ။ သင်ဝႃႈပဵၼ်လွင်ႈတႄႉမႃးၼႆၸိုင် တေႁၢင်ႈလီတၢၼ်ႇႁိုဝ်။ ၵဝ်ၵုမ်ႇၼွၼ်းၽၼ်ယူႇၵူၺ်း ၽိူဝ်ႇတိုၼ်ႇမႃးတူၺ်းမိူင်းတႆးပွတ်းႁွင်ႇ ပဵၼ်ၵူၼ်းပၢႆႈၽေးသိုၵ်းပၢင်တိုၵ်းလူင်လၢႆလၢႆ။ ၶိုၼ်းသုၵ်ႈၼႃႈႁႄမုင်ႈတူၺ်းလီလီၵေႃႈ သမ်ႉႁၼ်ၵူၼ်းႁွင်ႉႁႆႈလူင်လၢႆလၢႆထႅင်ႈ။ တိုၼ်ႇလႄႈ တိုၼ်ႇလႄႈၼႆ မီးသဵင်ၵူၼ်းပုၵ်းမၼ်းယူႇတၢင်းႁိုင်ၵေႃႈ မၼ်းဢမ်ႇတိုၼ်ႇလႃးလႃး။ ဢၼ်ၼႆႉၵေႃႈပဵၼ်လွင်ႈၵူၼ်းမိူင်းတႆးၼွၼ်းၽၼ်ႁၼ်ၵေႃႉၼိုင်ႈၼႆၶႃႈၼေႃႈ။